မႂ်ႇသုင်တင်းသဵင်ႈၶႃႈၼေႃႈ။ ၼႂ်းငဝ်းတူင်ႉၼႆႉၵေႃႈ တေမႃးလၢတ်ႈၼႄပၼ်လွင်ႈ ပိုၼ်ႉထၢၼ်လၢႆးႁဵတ်းဢႅပ်ႉ ပိုၼ်ႉထၢၼ်မၼ်းၶႃႈၼေႃႈ။ မၢႆ 1 တေ 11 တေ ငဝ်းငဝ်း ဝႃႈၵမ်းလဵဝ်ၶႃႈ။ ပေႃးဝႃႈႁဝ်းတေၸႃႉၶဝ်ႈမႃး တေၽႅၼ်လၢႆးႁဵတ်းဢႅပ်ႉယဝ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ တႃႇတေႁဵတ်းဢႅပ်ႉၼၼ်ႉ ႁဝ်းၶႃႈတေလႆႈမီးဢႅပ်ႉ သၵႅတ်ႉသ်ဝႄး ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ။ တေလႆႈမီးဢႅပ်ႉဢၼ်ၼႆႉၶႃႈၼႃႇ။ ၶႃႈ တေလႆႈမီးဢႅပ်ႉဢၼ်ၼႆႉ။ ဢႅပ်ႉဢၼ်ၼႆႉၵေႃႈ ၶႃႈတၢင်ႇဝႆႉပၼ်တီႈၼႂ်းၸုမ်း ဢႅပ်ႉပလီႇၶေးသျိၼ်း ၶရႅတ်ႉ ၼၼ်ႉၼေႃႈၶႃႈၼေႃႈ။ ၶႃႈ ပေႃးဝႃႈႁဝ်းတေၸႃႉၶဝ်ႈၵႂႃႇတီႈၼႂ်းဢႅပ်ႉၼႆႉယဝ်ႉၼႆ ပေႃးဝႃႈပႆႇယၢမ်ႈၶႂ်ႈပွၵ်ႈၼႆ ဢၼ်ၸိူဝ်းၼႆႉၼႆႉ မၼ်းတေပႆႇမီးၶႃႈၼႃႇ။ ဢၼ်ၸိူဝ်းၼႆႉၼႆႉ မၼ်းတေပႆႇမီး မၼ်းတေမီးမႃးတီႈတဵၵ်းႁၢင်ႈဢပွင်း ဢမ်ႇၼၼ်ၵေႃႈ ၶလိၵ်ႉဢႅပ်ႉၼၼ်ႉၶႃႈၼႃႇ။ တေမီးမႃးႁၢင်ႈၸိူင်ႉၼႆ ယဝ်ႉၵေႃႈ ဢၼ်ၼႆႉၼႆႉဝႆႉၶႃႈၼႃႇ။ ဢၼ်ၼႆႉတႄႉၵေႃႈ မၼ်းတေပဵၼ်ပရေႃးၸႅၵ်ႉႁဝ်းၶႃႈၼႃႇ။ ဢၼ်ၸိူဝ်းၼႆႉၼႆႉ ဢၼ်ၸိူဝ်းၼႆႉ မၼ်းတေပဵၼ်ပရေႃးၸႅၵ်ႉဢၼ်ၵဝ်ႇႁဝ်း ဢၼ်ႁဝ်းၶႃႈႁဵတ်းၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၵေႃႈ မၼ်းတေပဵၼ်မၢႆပရေႃးၸႅၵ်ႉ တေပဵၼ်ပရေႃးၸႅၵ်ႉၼၼ်ႉၶႃႈၼေႃႈ။ ပေႃးယဝ်ႉ ဢၼ်ၼႆႉတေပဵၼ်လီႇသတူဝ်း မိူၼ်ၸိူင်ႉဝႃႈ ႁဝ်းယၢမ်ႈႁဵတ်းၼႆႉမႃးလၢႆလၢႆပွၵ်ႈ ႁဝ်းႁဵတ်း ႁဝ်းသမ်ႉၺႃးဢဝ် သၵႅတ်ႉသ်ဝႄးႁဝ်း ၺႃးမွတ်ႇပႅတ်ႈယဝ်ႉ ႁဝ်းၶိုၼ်းမႃးသၢင်ႈမႂ်ႇၼႆ ႁဝ်းၶိုၼ်းမႃးတဵၵ်းဢၼ်ၼႆႉၵွၼ်ႇ တေၶိုၼ်းပေႃႇမႃးၶိုၼ်းၼႆၶႃႈၼေႃႈ။ ဢၼ်ၵဝ်ႇၼႆႉၶႃႈၼႃႇ ဢၼ်မီးဝႆႉၼႂ်းၽူင်းဝႆႉၼၼ်ႉၼႃႇ။ ပေႃးဝႃႈႁဝ်းၶႃႈတေၵႂႃႇႁဵတ်းဢႅပ်ႉမႂ်ႇမႂ်ႇၼႆ ပေႃးဝႃႈပႆႇယၢမ်ႈၶဝ်ႈႁဵတ်း ပေႃးမၼ်းတေမီးတီႈၶလိၵ်ႉဢႅပ်ႉၶႃႈၼႃႇၼေႃႈ တဵၵ်းၶဝ်ႈၵႂႃႇတီႈၼၼ်ႈ။ တီႈၶႃႈၶဝ်ၼႆႉတႄႉ ယွၼ်ႉပိူဝ်ႈ မီးဝႆႉဢႅပ်ႉပရေႃးၸႅၵ်ႉဢၼ်ၵဝ်ႇလႄႈ မၼ်းၵေႃႈဢွၵ်ႇမႃးၸိူင်ႉၼႆၶႃႈ။ ႁဝ်းၶႃႈၵေႃႈ ဢတဵၵ်းတီႈၼႆႈၼႆ ၶဝ်ႈၵႂႃႇႁဵတ်းၶႃႈၼႃႇ။ တဵၵ်းၶဝ်ႈမႃးတီႈၼႆႈ တီႈၼႆႈၼႆႉၵေႃႈ ႁဝ်းမႃးသႂ်ႇၸိုဝ်ႈဢႅပ်ႉႁဝ်းၶႃႈၼေႃႈ။ သႂ်ႇလိၵ်ႈတႆးၵေႃႈလႆႈယူႇၶႃႈၼႃႇ။ တီႈၼႆႈတႄႉ ပဵၼ်ၸိုဝ်ႈဢႅပ်ႉႁဝ်းၼၼ်ႉၶႃႈၼႃႇ။ ႁဝ်းတေသႂ်ႇၸိုဝ်ႈသင်ၵေႃႈသႂ်ႇၼၼ်ႉၶႃႈၼႃႇၼေႃႈ။ ႁဝ်းတေႁဵတ်းဢႅပ်ႉသင်ၵေႃႈသႂ်ႇၸိုဝ်ႈၼၼ်ႉ။ မၼ်းၸင်ႇႁဵတ်းဢႅပ်ႉတူၺ်းငဝ်းတူင်ႉၵေႃႈ သႂ်ႇၸိုဝ်ႈဢႅပ်ႉတူၺ်းငဝ်းတူင်ႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၼႆႉတေပဵၼ်ပိုၼ်ႉထၢၼ်မၼ်းၼႆၶႃႈ ၵေႃႈတေသႂ်ႇဝႃႈ ပိုၼ်ႉထၢၼ်ၼႆၵေႃႈၼႃႇၼေႃႈ။ ၼၼ်ႉၵေႃႈ ပိၵ်ႉသိၵ်ႉၼႆၶႃႈၼႃႇ။ ဢေႃႈ BA ပိၵ်ႉသိၵ်ႉဢႅပ်ႉ ၶႃႈတေသႂ်ႇဝႃႈၼႆႁေ တီႈၼႆႈၼႆႉၵေႃႈ မၼ်းတေပဵၼ်ႁၢင်ႈဢၢႆႇၵုၼ်ႇဢဝ်ၶႃႈၼႃႇ။ ဢၢႆႇၵုၼ်ႇဢႅပ်ႉႁဝ်း ဢၢႆႇၵုၼ်ႇၸိူင်ႉႁိုဝ်ၼႆ မၼ်းတေပဵၼ်ၸိူင်ႉၼႆၶႃႈ ၼႆၶႃႈၼႃႇ။ မၼ်းၸိူင်ႉႁၢင်ႈၸိူင်ႉၼႆ မၼ်းၸိူင်ႉႁၢင်ႈၸိူင်ႉၼႆၼႆၶႃႈၼႃႇၼေႃႈ။ မၼ်းၸိူင်ႉႁၢင်ႈၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢၢႆႇၵုၼ်ႇၼႆႉ ႁဝ်းၶႃႈၵႂႃႇႁၢင်ႈၶိူင်ႈႁဝ်းၵူၺ်း ႁဝ်းႁၢင်ႈၶိူင်ႈၼႂ်းၾူဝ်ႇတူဝ်ႇသျွပ်ႉဢႃႈ ႁၢင်ႈၶိူင်ႈၼႂ်းၾူၼ်းႁႃႉ ၸိူင်ႉၼႆၶႃႈၼႃႇ။ ပေႃးႁဝ်းၶႃႈႁၢင်ႈၶိူင်ႈဢၢႆႇၵုၼ်ႇမၼ်းၼႃႇၼႆ ႁဝ်းၶႃႈတေလႆႈႁူႉသၢႆႉမၼ်းၶႃႈဢေႃႈ။ တႃႇတေႁူႉသၢႆႉဢၢႆႇၵုၼ်ႇၼႃႇ ႁဝ်းၶႃႈတေလႆႈႁႂ်ႈႁူႉၼႆ ႁဝ်းၶႃႈၶဝ်ႈၵႂႃႇတီႈၼႂ်း ၵူးၵိူဝ်ႇၶရူမ်း ယဝ်ႉၵေႃႈ ထၢမ်တီႈၼႂ်း ၵူးၵိူဝ်ႇၶရူမ်းၵေႃႈလႆႈၶႃႈ။ လႆႈၽိုၼ်ႉဢိၼ်ႇထႃႇၼႅတ်ႉ။ ဢၼ်ၶဝ်ႈမႃးၺႃးၼႂ်းဢတမူဝ်ႇၵေႃႈ ယွၼ်းတူၺ်းငိုၼ်းၶဝ်ႈၵႂႃႇ။ မိူဝ်ႈၼႆႉ ငိုၼ်းၶဝ်ႈ 1 တေႃႇလႃႇၶႃႈၼႃႇ။ ႁဵတ်းဢႅပ်ႉႁေၵေႃႈ ႁႃငိုၼ်း။ မိူဝ်ႈၼႆႉ ငိုၼ်းၶဝ်ႈ 1 တေႃႇလႃႇ တိုၵ်ႉႁႃၶိုၼ်းမႃးႁႃႁဵတ်း ဢီႈသင်ၼႆၵေႃႈ ၶၢမ်ႇလႆႈႁဵတ်းမႃးၵေႃႈ ႁိုင်ယဝ်ႉၶႃႈၼေႃႈ။ လႆႈႁဵတ်းမႃးၵေႃႈ မီး 3 လိူၼ်ပၢႆ တိုၵ်ႉၶိုၼ်းမႃးႁႃႁဵတ်းဢႅပ်ႉမႂ်ႇ တၢင်ႇၶိုၼ်ႈ မိူဝ်ႈဝႃးၶႃႈယဝ်ႉ။ မိူဝ်ႈၼႆႉ ငိုၼ်းၶဝ်ႈ 1 တေႃႇလႃႇ မိူဝ်ႈဝႃးၶဝ်ႈ 57 တိုၵ်ႉၶဝ်ႈဢိတ်းဝႆႉၶႃႈ။ ၵွပ်ႈပိူဝ်ႈ ဢႅပ်ႉႁဝ်း ပႆႇမီးၵူၼ်းၸႂ်ႉၼမ် ယဝ်ႉၵေႃႈ ဢႅပ်ႉႁဝ်း ဢမ်ႇပေႃးမီးၵူၼ်းသူၼ်ၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဢႅပ်ႉႁဝ်းၶႅမ်ႉ မီးၵူၼ်းသူၼ်ၸႂ်ၼမ်ၼႆၵေႃႈ မၼ်းၵေႃႈတေလႆႈၼမ်ၶႃႈၼႃႇ။ တေႃႈဢႅပ်ႉၶႃႈ လႃႈလီႁဵတ်းၵေႃႈ ယင်းလႆႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးလႆႈ 1 ဝၼ်း 1 တေႃႇလႃႇ 2 တေႃႇလႃႇ ၸိူင်ႉၼႆၵႂႃႇတီႈၵေႃႈ မၼ်းၵေႃႈ ဢူဝ်ႇၶေႇ ဢေႃႈၶႃႈၼႃႇ။ ဢေႃႈၶႃႈ တႃႇတေၵႂႃႇႁႃသၢႆႉဢၢႆႇၵုၼ်ႇၼၼ်ႉၼႃႇ ၶႃႈၵေႃႈ ၶဝ်ႈၵႂႃႇတီႈၼႂ်း ၵူးၵိူဝ်ႇ ယဝ်ႉၵေႃႈ မႃးတႅမ်ႈႁႃ ၼႆၶႃႈၼႃႇ ၼႆၶႃႈၼႃႇ ဢႅပ်ႉဢၢႆႇၵုၼ်ႇသၢႆႉ ၼႆၶႃႈၼေႃႈ။ မႃးတႅမ်ႈ ဢႅပ်ႉဢၢႆႇၵုၼ်ႇသၢႆႉ ႁဵတ်းၼႆၵေႃႈ မၼ်းတေဢွၵ်ႇမႃးၶႃႈၼႃႇ။ သၢႆႉမၼ်းတေပဵၼ်သၢႆႉၸိူင်ႉၵႃႈႁိုဝ်ၼႆၶႃႈၼေႃႈ။ ၸိူင်ႉၼႆၶႃႈၼႃႇ ၼႆၶႃႈ 96967272 ၸိူင်ႉၼႆ ပဵၼ်ပုင်ႇမၢၼ်ႇသၢႆႉမၼ်းၶႃႈၼႃႇ။ သၢႆႉပုင်ႇမၢၼ်ႇမၼ်းၶႃႈယဝ်ႉဢႃႈ။ ၼႆႉ ၼႆႉၵေႃႈ မႃးတူၺ်းသၢႆႉၸိူင်ႉၼႆ သႂ်ႇသႂ်ႇၶႃႈၼႃႇၼေႃႈ။ တၢင်းၼႃႈပဵၼ်ဝဵၵ်ႉ တၢင်းလင်ၵေႃႈ တေပဵၼ်ႁၢႆႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးဝႃႈႁဝ်းႁဵတ်းဢၢႆႇၵုၼ်ႇႁဝ်းယဝ်ႉယဝ်ႉ ၵမ်းၼႆႉ ႁဝ်းၵေႃႈမႃးသႂ်ႇတီႈၼႂ်းၼႆႉၶႃႈၼႃႇၼေႃႈ။ မႃးတဵၵ်းသႂ်ႇၼႆႉ ႁဝ်းၵေႃႈမႃးတဵၵ်းလိူၵ်ႈဢဝ်ၼႆႉၵေႃႈ သႂ်ႇဢၢႆႇၵုၼ်ႇႁဝ်းၶႃႈ။ ဢဝ်ၼႆႉလႄႈၵေႃႈလႆႈၶႃႈၼႃႇ။ မၼ်းၸင်ႇဝႃႈ ဢၼ်ၼႆႉပဵၼ်ဢၢႆႇၵုၼ်ႇႁဝ်းၼႆၵေႃႈ ဢဝ်ၼႆႉသႂ်ႇၼႆၵေႃႈ ႁဵတ်းတဵၵ်းသႂ်ႇၼႆၶႃႈၼႃႇ ငၢႆႈငၢႆႈၵူၺ်း။ ပေႃးယဝ်ႉ ၵမ်းၼႆႉ ၶိုၼ်းၶဝ်ႈမႃးတီႈၼႆႈၶႃႈၼႃႇ ႁၢင်ႈမၢၵ်ႇလေႃႉၼႃႇ။ ပေႃးယဝ်ႉ တေမႃးႁၼ်ၸိူင်ႉၼႆၶႃႈၼေႃႈ ပႅၵ်ႉၵဵတ်ႉၼဵမ်း ယဝ်ႉၵေႃႈ ၼိဝ်းပရေႃးၵျႅၵ်ႉ ၼႆၶႃႈၼႃႇ။ တီႈပၵ်ႉၵႅတ်ႉၼဵမ်းၼႆႉ ႁဝ်းၶႃႈယႃႇပေသႂ်ႇဝႆႉ ဢၼ်ၶဝ်သႂ်ႇဝႆႉပၼ်ၼႆႉၶႃႈၼႃႇ။ ႁဝ်းၶႃႈမႃးမႄးလၢႆသႂ်ႇ ဢၼ်ႁဝ်းၶႂ်ႈသႂ်ႇၶႃႈၼေႃႈ။ ပိူဝ်ႈၵႃႈယႃႇပေမွတ်ႇပႅတ်ႈၶွမ်းတွပ်ႉၼၼ်ႉၶႃႈၼႃႇ၊ ယႃႇပေမွတ်ႇပႅတ်ႈၶွမ်းတွပ်ႉၼၼ်ႉ။ မၼ်းၸင်ႇဝႃႈ ပိၵ်ႉသိၵ်ႉၵေႃႈ BASIC ပိၵ်ႉသိၵ်ႉ တွပ်ႉ F ၼႆၶႃႈၼေႃႈ။ ပေႃးၼႆၵေႃႈ လႆႈၶွင်ၵဝ်ၶႃႈ။ ပေႃးယဝ်ႉၵေႃႈ တီႈပရောၵျႅၵ်ႉၼႆႉ ၼင်ႇႁိုဝ် ပေႃးဝႃႈႁဝ်းၶိုၼ်းမႃးမႄးဢႅပ်ႉႁဝ်းမိူဝ်ႈလႂ် ႁဝ်းပေႃးတွင်းငၢႆႈဝႃႈ ဢေႃႈ ၼႆႉပဵၼ်ဢႅပ်ႉဢၼ်ၼၼ်ႉ ဢၼ်ၼႆႉ ဢၼ်ၼႆႉၼႆ ႁဝ်းပေႃးတွင်းငၢႆႈၵေႃႈ မႃးမႄးလၢႆသႂ်ႇၶႃႈၼေႃႈ။ BASIC ပိၵ်ႉသိၵ်ႉ F ႁႂ်ႈၼႆၵေႃႈ ႁဝ်းၵေႃႈတွင်းငၢႆႈၵႂႃႇၼႃႇ။ ဢူဝ်ႇၶေႇ ၼႆႉသမ်ႉပဵၼ်ပႃးသိၼ်းႁဝ်းၶႃႈၼေႃႈ။ ဢႅပ်ႉပႃးသိၼ်းႁဝ်းၼၼ်ႉ ပေႃးႁဝ်းတေၸႂ်ႉႁဵတ်းၵေႃႈ မၼ်းတေပဵၼ် 110 ၶႃႈၼႃႇ။ ပေႃးမႃးမႄးပွၵ်ႈၼႆ ႁဝ်းၶိုၼ်းႁဵတ်းဢပ်ႉတဵတ်ႉၼႆၵေႃႈ ႁဝ်းၶိုၼ်းမႃးသႂ်ႇ 111 ဝႃႈ 112 ဝႃႈၼႆၶႃႈၼႃႇၼေႃႈ။ ပေႃးယဝ်ႉ 2112 ႁႂ်ႈၼႆၶႃႈၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ႁဝ်းတေၸႂ်ႉႁဵတ်းၵေႃႈလႆႈ သႂ်ႇဝႆႉ 110 ဝႆႉၶႃႈၼေႃႈ။ ဢူဝ်ႇၶေႇ ပေႃးယဝ်ႉၵေႃႈ တဵၵ်း ၶရိၵ်ႉဢႅပ်ႉ ၶႃႈၼႃႇ။ ပေႃးဝႃႈတေႁဵတ်းၼႆၵေႃႈ တဵၵ်း ၶရိၵ်ႉဢႅပ်ႉ။ ပေႃးၼႆၵေႃႈ မၼ်းတေၶဝ်ႈမႃးတီႈၼႆႈၼႆၶႃႈၼေႃႈ။ တေမႃးႁၼ် ၸိူဝ်းၼႆႉတေပဵၼ်ထူး ဢၼ်ႁဝ်းၶႃႈတေၸႂ်ႉၵၢၼ်မၼ်းၶႃႈၼေႃႈ။ မိူၼ်ဢၼ်ၼႆႉၵေႃႈ တေပဵၼ်ဢတမူဝ်ႇ ၼႆၵေႃႈ ဢဝ် ADS မႃးသႂ်ႇၵေႃႈ တႃႇတေႁႃငိုၼ်းၶဝ်ႈၼႂ်းဢတမူဝ်ႇႁဝ်း မိူၼ်ၸိူင်ႉၶႃႈၼႆႉ မိူဝ်ႈၵႆႈ ငိုၼ်းၶႃႈၶဝ်ႈၵႃႈၼၼ်ႉၵႃႈၼၼ်ႉ ၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉတႄႉ ၸိူဝ်းၼႆႉၵေႃႈ လႆႈဝႆႉၵွၼ်ႇ ပႆႇလၢတ်ႈဢဝ်ဢႃႈ။ မိူဝ်ႈလဵဝ်တေမႃးလၢတ်ႈဝႆႉ သွၼ်ၼႆႉၵွၼ်ႇ သွၼ်ၼႆႉ လွင်ႈယႂ်ႇဢိတ်းၼိုင်ႈၼႃႇ။ သွင်ဢၼ်ၸႂ်ႈ သီႇဢၼ်သေ မီးသီႇဢၼ်။ ဢူဝ်ႇၶေႇ လီႇၼီႇယႃႇ X ႁႄႈ လီႇၼီႇယႃႇ V ၼႆႉၶႃႈၼႃႇ။ လီႇၼီႇယႃႇ X ႁႄႈ လီႇၼီႇယႃႇ V ၼႆႉ မၼ်းတေပဵၼ် မၼ်းဢမ်ႇတူင်ႉၼိုင်လႆႈ ၸိူင်ႉၼၼ်ၶႃႈၵေႃႈၼေႃႈ၊ ဢမ်ႇတူင်ႉၼိုင်လႆႈ။ ပေႃးဝႃႈ သၵူဝ်း V သၵူဝ်း X ၼႆႉၶႃႈ မၼ်းတေၶိုၼ်ႈၶိုၼ်ႈလူင်းလူင်း ၵႂႃႇၵႂႃႇမႃးမႃးလႆႈ ၸိူင်ႉၼၼ်ၶႃႈၼႃႇ။ ၵမ်းၶႃႈတေႁဵတ်းၼႆႉ ၶိုၼ်ႈၶိုၼ်ႈလူင်းလူင်း ၵႂႃႇၵႂႃႇမႃးမႃးလႆႈ ၸိူင်ႉႁိုဝ် ယင်းမႃးလႆႈ ၸိူင်ႉႁိုဝ်ၼႆၶႃႈၼေႃႈ။ လီႇၼီႇယႃႇ X ၼႆႉ ႁဝ်းၶႃႈမႃးၸၢမ်းသႂ်ႇတူၺ်း လီႇၼီႇယႃႇ X ၶႃႈၼႃႇ။ မႃးၸၢမ်းသႂ်ႇတူၺ်း လီႇၼီႇယႃႇ X။ ပေႃးမႃးသႂ်ႇ လီႇၼီႇယႃႇ X ၼႆႉ လီႇၼီႇယႃႇ X ၼႆႉ မၼ်းပဵၼ်ဢၼ်ၵႂႃႇတၢင်းသၢႆႉတၢင်းၶႂႃၶႃႈၼႃႇ၊ ၵႂႃႇတၢင်းသၢႆႉတၢင်းၶႂႃ။ ၼႆႉၶႃႈၼႃႇ ၸၢမ်းသႂ်ႇတူၺ်း ထႅပ်ႉဝိဝ်း ၼႆႉၶႃႈ မၼ်းတေၵႂႃႇလႆႈ တၢင်းသၢႆႉတၢင်းၶႂႃၼႆႉဝႆႉၶႃႈၼႃႇ၊ တၢင်းသၢႆႉတၢင်းၶႂႃၼႆႉဝႆႉ တူၺ်းၶႃႈလႄႈ ၼၼ်ႉၼႃႇ။ မိူၼ်ၸိူင်ႉ လီႇၼီႇယႃႇ V လူး သမ်ႉပဵၼ်ၸိူင်ႉႁိုဝ်ၼႆ ႁၢမ်ႈလူင်းတၢင်းတႂ်ႈၼႆႉ ၶိုၼ်ႈတၢင်းတႂ်ႈတၢင်းၼိူဝ်ၼႆႉၶႃႈၼႃႇ။ ၼႆႉၶႃႈ ၼႆႉ ၶိုၼ်ႈတၢင်းတႂ်ႈတၢင်းၼိူဝ် ၼႆႉ ၶိုၼ်ႈတၢင်းတႂ်ႈတၢင်းၼိူဝ် ႁၢမ်ႈပဵၼ်ၸိူင်ႉၼႆၶႃႈၼႃႇ၊ ႁႂ်ႈပဵၼ်ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ သၵူဝ်း V သၵူဝ်း X ၼႆႉၶႃႈၼႃႇ၊ သၵူဝ်း X ၼႆႉ မၼ်းႁၢမ်ႈ လိူၼ်ႈၵႂႃႇလိူၼ်ႈမႃးလႆႈ တၢင်းသၢႆႉတၢင်းၶႂႃၶႃႈၼႃႇ။ မိူဝ်ႈၵႆႈ လီႇၼီႇယႃႇ X ၼၼ်ႉ မၼ်းဢမ်ႇၵႂႃႇမႃးလႆႈၶႃႈၼႃႇ။ မၼ်းၸိူင်ႉ သၵူဝ်း X ၼႆႉ မၼ်းဢမ်ႇလိူၼ်ႈၵႂႃႇလိူၼ်ႈမႃးလႆႈ ၸိူင်ႉႁိုဝ်ၼႆ ပေႃးႁဝ်းသႂ်ႇ သၵူဝ်း X ယဝ်ႉၼႆ ႁဝ်းတေလႆႈၶိုၼ်းမႃးသႂ်ႇ လီႇၼီႇယႃႇ ၸွမ်းၶႃႈ။ မၼ်းၸိူင်ႉဢၼ်ၼႆႉၼႆႉ ၶႃႈတေတဵၵ်းဝႆႉဢၼ်ၼႆႉ ယဝ်ႉၵေႃႈ ၶိုၼ်းမႃးတဵၵ်းႁၢႆႉၼႆႉၶႃႈၼႃႇ၊ တဵၵ်းႁၢႆႉတၢင်းတႂ်ႈၼႆႉ။ ပေႃးႁၢႆႉၼႆႉ တူၺ်းလေႃႇ မႅင်းၶိုၼ်ႈၶိုၼ်ႈလူင်းလူင်းၶႃႈၼႃႇ။ ပေႃးတဵၵ်းႁၢႆႉ ပေႃးယဝ်ႉၵေႃႈ မႃးဢဝ်မဵတ်ႉပႅတ်ႈလႄႈၼႆႉ ႁၢင်ႈမၼ်းတေတဵမ်ပိၵ်ႉၶႃႈၼႃႇ၊ တေတဵမ်လူင်းၼႆႉၶႃႈၼႃႇ၊ တေတဵမ်လူင်းမႃးတၢင်းတႂ်ႈမူတ်း။ ဝႆႉ ဢၼ်ၼႆႉၼႆႉၶႃႈ မၼ်းၵႂႃႇတၢင်းၶၢင်ႈ ၵႂႃႇတၢင်းၶၢင်ႈ ပေႃးမႃးသႂ်ႇၼႆၵေႃႈ မၼ်းတေတဵမ်မူတ်းၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းဢမ်ႇၶႂ်ႈသႂ်ႇၸိူင်ႉၼၼ် ႁဝ်းၶႂ်ႈ ၼႆၶႃႈၼႃႇ ႁဝ်းဢမ်ႇၶႂ်ႈသႂ်ႇၸိူင်ႉၼၼ် ႁဝ်းၶႂ်ႈဝႆႉမွၵ်ႈၵႃႈၼၼ်ႉၵႃႈၼႆႉၵေႃႈ ၼႆၵေႃႈသႂ်ႇၶႃႈၼေႃႈ။ မၼ်းၸင်ႇၶႂ်ႈဝႆႉ 300 ၼႆၵေႃႈ သႂ်ႇ 300 ၼႆၵေႃႈ တေပဵၼ်ၵႃႈၼႆႉ။ ပေႃးယဝ်ႉ ပေႃးၶိုၼ်းမႃးဢဝ်ႁၢႆႉၼႆၵေႃႈ ၶိုၼ်းမႃးၶႂ်ႈၶိုၼ်းမႃးသႂ်ႇ 300 ၼႆၵေႃႈ ၼႆၵေႃႈ တေပဵၼ်မွၵ်ႈၵႂႃႇၵႃႈၼႆႉ ၼႆၸိူင်ႉၼႆၶႃႈၼႃႇ။ ၼႆၶႃႈ တေဝႆႉႁႂ်ႈတဵမ်တဵမ်။ ပေႃးယဝ်ႉၵေႃႈ ၶိုၼ်းမႃးဢဝ် လီႇၼီႇယႃႇ လီႇၼီႇယႃႇ V သႂ်ႇတူၺ်းၶႃႈၼႃႇ။ ၼႂ်းသၵူဝ်း X ၼႆႉ ႁဝ်းမႃးဢဝ် လီႇၼီႇယႃႇ V သႂ်ႇၶႃႈၼႃႇ။ မၼ်းမီးသွင်ဢၼ်ၶႃႈၼႃႇ ၶႃႈတေၶိုၼ်းမႄးၼႄ ႁဝ်းတေလႆႈၶၢမ်ႇပၼ်မၼ်းၶႃႈၼေႃႈ။ တေလႆႈဢဝ် ပေႃးဝႃႈႁဝ်းဢဝ် သၵူဝ်း X ၼႆႉသႂ်ႇၼႆၵေႃႈ ၼႂ်းမၼ်းၼႆႉ ႁဝ်းတေလႆႈၶိုၼ်းမႃးသႂ်ႇထႅင်ႈၶႃႈၼႃႇ။ ႁဝ်းတေလႆႈၶိုၼ်းဢဝ် လီႇၼီႇယႃႇ V သႂ်ႇထႅင်ႈသေဢၼ်ဢၼ်ၶႃႈၼႃႇ။ ႁဝ်းဢဝ် လီႇၼီႇယႃႇ V သႂ်ႇမႃး လီႇၼီႇယႃႇ X သႂ်ႇၸွမ်းၼႆၵေႃႈ ၵႃႈတႂ်ႈမၼ်းၼႆႉ မီးထႅင်ႈ မၼ်းတေပဵၼ်သၵူဝ်းၶႃႈၼႃႇ။ ဢၼ်ၼိူဝ်ၼႆႉ မၼ်းပဵၼ် လီႇၼီႇယႃႇၼႃႇ။ ႁိုဝ်ႁူႉၼႆ တူၺ်းတီႈၼႆႈၶႃႈ။ ၸိုဝ်ႈမၼ်းဝႃႈ လီႇၼီႇယႃႇၶႃႈၼႃႇ။ မၢႆၵႃႈၵႃႈၵေႃႈ ပေႃးမႃးတဵၵ်းဢၼ်တႂ်ႈၼႆႉ ဢၼ်တႂ်ႈၼႆႉၼႆႉ ဢၼ်တေၶိုၼ်းပဵၼ် သၵူး ၵႂႃႇပႅတ်ႈယဝ်ႉၶႃႈၼႃႈ။ ဢူဝ်ႇၶေႇ ၵမ်းၼႆႉ တီႈၼႂ်း လီႇၼီႇယႃႇၼႆႉ ႁဝ်းၶိုၼ်းမႃးသႂ်ႇတူၺ်း ထႅၵ်ႉဝိဝ်း လဵၵ်ႉၼႃႇၶႃႈ။ မႅတ်ႉပႅတ်ႈလႅၼ်ႈပႅတ်ႈႁေ ပေႃးယဝ်ႉ မႃးသႂ်ႇတူၺ်း ထႅၵ်ႉဝိဝ်းၶႃႈ။ တႅင်ႈ သႂ်ႇၼမ်ၼမ် ထႅၵ်ႉဝိဝ်း ပတူၼ်ႇ ပတူၼ်ႇ ဢဝ်ၵႂၢင်ႈၼေႃႈ ပတူၼ်ႇ ပတူၼ်ႇ ဢေႈ ပေႃးၼႆၼႆႉ တူၺ်းၶႃႈလႄႈ မၼ်းၵႂႃႇၵႂႃႇမႃးမႃးလႆႈၶႃႈၼႃႇ။ ယွၼ်ႉပိူဝ်ႈသင်လႄႈ မၼ်းၵႂႃႇၵႂႃႇမႃးလႆႈ ၵွပ်ႈပိူဝ်ႈႁဝ်းဢဝ် သၵူး ဢဵၵ်ႉ ၶၢမ်ႇဝႆႉတႂ်ႈၶႃႈၼႃႇ။ ပေႃးႁဝ်းဢမ်ႇၶၢမ်ႇဝႆႉတႂ်ႈၼႆ ႁဝ်းဢဝ်လီႇၼီႇယႃႇသႂ်ႇလၢႆလၢႆၼႆ မၼ်းၵႂႃႇၵႂႃႇမႃးမႃးလႆႈၶႃႈ။ ပေႃးတေမႃးၵေႃႈ မၼ်းၵေႃႈ ယူႇဝႆႉႁဵတ်းၼၼ်ၼႆ ဢၼ်ၼၼ်ႉၵေႃႈ မၼ်းႁၼ်ႁၢင်ႈမၼ်းမူတ်းဢႃႈ ၸိူင်ႉၼႆ ၸင်ႇပဵၼ်ၵႂႃႇၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈ ပေႃးတေႁဵတ်းၸိူင်ႉၼႆ ႁဝ်းဢဝ်သၵူးသႂ်ႇတၢင်းၼႆၶႃႈၼေႃႈ ႁႂ်ႈမၼ်းၵႂႃႇၵႂႃႇမႃးမႃးလႆႈၶႃႈၼႃႇ။ ဢၼ်ၼႆႉ သၵူး ဢဵၵ်ႉ ၼႆႉ မၼ်းၵႂႃႇၵႂႃႇမႃးမႃးလႆႈ တၢင်းသၢႆႉတၢင်းၶႂႃဝႆႉၶႃႈၼႃႇ။ ပေႃးပဵၼ်သၵူး ဝီႇ ႁႂ်ႈၵႂႃႇၵႂႃႇမႃးမႃးလႆႈ တၢင်းတႂ်ႈတၢင်းၼိူဝ် ႁဵတ်းၼႆၶႃႈၼႆႉၼႃႇ။ တေၸၢမ်းသႂ်ႇႁဵတ်းတူၺ်း သၵူး ပေႃးၶႂ်ႈမွတ်ႇပႅတ်ႈၵေႃႈ ပေႃးၶႂ်ႈမွတ်ႇပႅတ်ႈမူတ်းမူတ်းၵမ်းလဵဝ်ၼႆ မႃးတဵၵ်းဢၼ်မူတ်းမူတ်းၵမ်းလဵဝ် မၼ်းတေၵႂႃႇမူတ်းမူတ်းၶႃႈ။ ဢၼ်ၼၼ်ႉ ႁဝ်းၶိုၼ်းမႃးဢဝ်သၵူး ဝီႇ သႂ်ႇတူၺ်းၶႃႈၼႃႇ။ သၵူး ဝီႇ သႂ်ႇႁေ ပေႃးယဝ်ႉၵေႃႈ ၼႆႉၵေႃႈဝႆႉ မႅတ်ႉပၢႆးလႅၼ်ႈပႅတ်ႈ ၼေႃႈ ဝဵၵ်ႉၼႆႉဝႆႉ မႅတ်ႉပၢႆးလႅၼ်ႈပႅတ်ႈၼႆႉ ပေႃးယဝ်ႉ ၶိုၼ်းမႃးဢဝ် လီႇၼီႇယႃႇ ဝီႇ သႂ်ႇၶႃႈ။ လီႇၼီႇယႃႇ ဝီႇ သႂ်ႇၵေႃႈ ၶိုၼ်းမႃးဢဝ် မႅတ်ႉပၢႆးလႅၼ်ႈ ႁႂ်ႈတဵမ်ၼၢင်းၶႃႈၼေႃႈ။ မႅတ်ႉပၢႆးလႅၼ်ႈ မၼ်းတဵမ်ၼႆႉ ၵမ်းၼႆႉ ၶိုၼ်းမႃးသႂ်ႇ ထႅၵ်ႉဝိဝ်းဝႃႈ ပတူၼ်ႇဝႃႈ ၸိူင်ႉၼႆၶႃႈၼႃႇ။ ထႅၵ်ႉဝိဝ်းဝႃႈ ဢီႇတိတ်ႉထႅၵ်ႉဝႃႈ ပတူၼ်ႇဝႃႈ ၸိူင်ႉၼႆ သႂ်ႇ သႂ်ႇ သႂ်ႇၼမ်ၼမ်။ ဢူဝ်ႇၶေႇ ပေႃးၼမ်မႃးၼႆႉ ၶိုၼ်ႈၶိုၼ်ႈလူင်းလူင်းလႆႈယဝ်ႉၶႃႈၼႃႇ။ မၼ်းၵႂႃႇၸိူင်ႉၼႆၶႃႈ။ လီႇၼီႇယႃႇ ဢေႇ လီႇၼီႇယႃႇ ဢေႇ သၵူးၼႆႉ မၼ်းမိူၼ်ၵၼ်ၶႃႈၼႃႇ။ ပေႃးသၵူးၼႆႉ ယုၺ်ႉလႄႈ ဢေႃႈ မၼ်း ပေႃးပဵၼ်ၵႂၢမ်းမၢၼ်ႈဝႃႈ ယုၺ်ႉလႄႈလႆႈၼၼ်ႉၼႃႇၼေႃႈ၊ ယုၺ်ႉလႄႈလူးယႃႉလႆႈႁႃႉၼၼ်ႉၼႃႇ။ ပေႃးပဵၼ်လီႇၼီႇယႃႇသမ်ႉ ယုၺ်ႉလႄႈလူး ဢမ်ႇယႃႉလႆႈႁႃႉၼၼ်ႉၶႃႈၼႃႇ၊ ယုၺ်ႉလႄႈလႆႈဝႃႈၸိူင်ႉၼႆၶႃႈၼႃႇ။ ၵေႃႈ မၼ်းတူင်ႉၼိုင်လႆႈၼၼ်ႉၶႃႈၼႃႇ။ ဢူဝ်ႇၶေႇၶႃႈ ဢၼ်ၸိူင်ႉၼႆတႄႉၵေႃႈ ၵႃႈၼႆႉၶႃႈၼႃႇ။ ၵမ်းၼႆႉ ဢဝ်ၶိုၼ်းမႃးလဵပ်ႈႁဵၼ်းတူၺ်း လွင်ႈထႅၵ်ႉဝိဝ်းၶႃႈၼႃႇ၊ လွင်ႈထႅၵ်ႉဝိဝ်း ဢဝ်ဢွၵ်ႇဝႆႉၵွၼ်ႇ။ ယဝ်ႉၵေႃႈ ဢဝ်သၵူး ဢဵၵ်ႉ သႂ်ႇၵႂႃႇ၊ ဢဝ်သၵူး ဝီႇ ဢဝ်သၵူး ဝီႇ သႂ်ႇ ယဝ်ႉၵေႃႈ ဝႆႉမႅတ်ႉပၢႆးလႅၼ်ႈ မႅတ်ႉပၢႆးလႅၼ်ႈၼႆႉ ပေႃးယဝ်ႉၵေႃႈ ၼႆႉၶိုၼ်းဢဝ် လီႇၼီႇယႃႇ ဝီႇ သႂ်ႇ၊ ပေႃးယဝ်ႉၵေႃႈ ၼႆႉၵေႃႈ ဝႆႉမႅတ်ႉပၢႆးလႅၼ်ႈ ဝႆႉမႅတ်ႉပၢႆးလႅၼ်ႈၼႆႉ ပေႃးယဝ်ႉ ၶိုၼ်းဢဝ်ထႅၵ်ႉဝိဝ်းသႂ်ႇၶႃႈၼႃႇ။ ၼႆႉၶႃႈ ထႅၵ်ႉဝိဝ်း ထႅၵ်ႉဝိဝ်းၼႆႉ မၼ်းပဵၼ်တီႈတႅမ်ႈလိၵ်ႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈႁဵတ်းဢႅပ်ႉတႅမ်ႈလိၵ်ႈ ႁဝ်းၶႂ်ႈတႅမ်ႈလိၵ်ႈၵၼ်ၼႆႉ မၼ်းၼမ်ၼမ်ၼႆႉ ဢၼ်ၼၼ်ႉၼႆႉ ႁဝ်းၵေႃႈမႃးဝႆႉ ႁႂ်ႈမၼ်းတဵမ်တဵမ်ၵေႃႈလႆႈၶႃႈၼႃႇ။ မႃးတဵၵ်းဝႆႉတီႈထႅၵ်ႉဝိဝ်းၼၼ်ႉၼေႃႈ၊ တူၺ်းတီႈၼႆႈၶႃႈၼႃႇ၊ ထႅၵ်ႉဝိဝ်း မၼ်းသႂ်ႇဝႆႉထႅၵ်ႉဝိဝ်း။ ပေႃးယဝ်ႉ ဢၼ်ၼႆႉၵေႃႈ မၼ်းတေပဵၼ်ဝႆႉ ႁႂ်ႈမၼ်းတဵမ်တဵမ်မႃးၼႆၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ ဢၼ်ၼႆႉၵေႃႈ မၼ်းတေပဵၼ် ပေႃးတဵမ်ၵေႃႈ မၼ်းၵေႃႈတေတဵမ်လူင်းတႂ်ႈၼႆႉ ၼႆႉႁဝ်းၶႃႈတႅမ်ႈလိၵ်ႈသႂ်ႇမူတ်းမူတ်းၼႆႉၶႃႈၼႃႇ။ ဢေႃႈၶႃႈ ပေႃးယဝ်ႉ လိၵ်ႈၵမ်းၼႆႉ ႁဝ်းၶႃႈတေမႃးသႂ်ႇလိၵ်ႈမၼ်းၵႂႃႇလႄႈ ဝႃႈၼႆၸိုင် တေပဵၼ်တီႈၼႆႈၶႃႈၼႃႇ။ ထႅၵ်ႉ ၼႆႉၶႃႈၼႃႇ ထႅၵ်ႉ တီႈၼႆႈၼႆႉ ႁဝ်းၶႃႈၶႂ်ႈတႅမ်ႈလိၵ်ႈႁင်းၵေႃႈ တႅမ်ႈသႂ်ႇၶႃႈၼႃႇ။ ၼႆႉ တႅမ်ႈ ပေႃးသႂ်ႇထႅၵ်ႉဝိဝ်းၼႆလႄႈ ၼႆလၢႆလၢႆတႄႉၵေႃႈ လိၵ်ႈမၼ်းမီးဝႆႉ လီႇမိတ်ႉၶႃႈၼႃႇ။ ႁဝ်းတေလႆႈတႅမ်ႈ ၵႃႈၼၼ်ႉ ၶဝ်ပၼ်ႁဝ်းတႅမ်ႈၼၼ်ႉၵူၺ်းၶႃႈၼႃႇ။ ၼႆႉၶႃႈၼႃႇ တႅမ်ႈ ပေႃးၼမ်ႁႅင်းၼႃႇၵေႃႈ မၼ်းၵေႃႈသိုပ်ႇတႅမ်ႈၵႂႃႇဢမ်ႇလႆႈထႅင်ႈၶႃႈ။ ၶႃႈတေႁဵတ်းၼႆၶႃႈၼႃႇ တႅမ်ႈၵႂႃႇၼႆၼမ်ၼမ်။ တေလႆႈမွၵ်ႇလၢႆတူဝ်လႄႈ ဢမ်ႇႁူႉၼႃႇ။ တီႈၶဝ်တတ်းမတ်ႉဝႆႉ ႁဵင်ႁႃႈၵႃႈ ၶဝ်ၵေႃႈလိုမ်းဢႃႈ။ ထိုင်ႁဵင်ၵေႃႈ ဢမ်ႇႁူႉ။ မၼ်းတႅမ်ႈလႆႈၼမ်ၵႃႈၼႃႇ ၵႃႈၼႆႉၼႃႇ။ ပေႃးဝႃႈႁဝ်းၶႂ်ႈႁႂ်ႈတႅမ်ႈလႆႈၼမ်ၼမ်ၼႆ ၶႃႈတေႁဵတ်းၼႆႉ ဢၼ်ၼႆႉ ႁႂ်ႈႁႂ်ႈယၢဝ်းၵွၼ်ႇ။ ၼႆႉ မၼ်းလႅင်ၶႃႈၼႃႇ။ လႅင်ၶႃႈၼႃႇ။ ဢၼ်လႅင်ၸိူဝ်းၼႆႉ မၼ်းသႂ်ႇဢမ်ႇလႆႈထႅင်ႈၵေႃႈ ၸိူင်ႉၼၼ်ၵေႃႈ ၸၢင်ႈပဵၼ်လႆႈၶႃႈၼႃႇ။ ၼႆႉ မၼ်းသႂ်ႇလႆႈမွၵ်ႈၵႃႈၼႆႉ မွၵ်ႈၵႃႈၼႆႉ ၼႆၶႃႈၼႃႇ။ ပေႃးယဝ်ႉ ၵမ်းၼႆႉ ၶႃႈတေၶိုၼ်းၼႄထႅင်ႈ ၼႂ်းထႅၵ်ႉၼႆႉ ႁဝ်းၶႂ်ႈဝႆႉၼႂ်းၵၢင်မၼ်းၼေႃႈ ပေႃးၼႆၸိုင် ပေႃးႁဝ်းၶႂ်ႈဝႆႉၼႂ်းၵၢင်မၼ်းၼႆ ႁဝ်းၶႃႈမႃးတဵၵ်းတီႈၼႆႈၶႃႈၼႃႇ ၵေႃႈလႄႈပတိၼႆႉၶႃႈ။ တဵၵ်းတီႈၼႆႈႁေ ပေႃးယဝ်ႉၵေႃႈ မႃးဢဝ်သႅၼ်ႇတႃႇ ယဝ်ႉၵေႃႈ သႅၼ်ႇတႃႇၼႆႉၶႃႈၼႃႇ။ တၢင်းယၢဝ်းမၼ်းၵေႃႈ ႁႂ်ႈမီးၼႂ်းၵၢင်၊ တၢင်းပွတ်းမၼ်းၵေႃႈ ႁႂ်ႈမႃးမီးၼႂ်းၵၢင် ၼႆၶႃႈၼႃႇ၊ မႃးမီးၼႂ်းၵၢင်ၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ၵေႃႈ ပေႃးယဝ်ႉ ထႅၵ်ႉသၢႆႉၼႆႉ မၼ်းပဵၼ် လိၵ်ႈႁဝ်းၼၼ်ႉ ႁဝ်းၶႂ်ႈႁႂ်ႈမၼ်းယႂ်ႇၵႃႈ လဵၵ်ႉၵႃႈၼႆၶႃႈၼႃႇ၊ တင်းလဵၵ်ႉတင်းယႂ်ႇလိၵ်ႈႁဝ်းၶႃႈ။ မၼ်းၸိူင်ႉ လဵဝ် 12 မႃးသႂ်ႇတူၺ်း 20 ၼႆၵေႃႈ ဢေႃႈ ၼႆၶႃႈ တေယႂ်ႇမႃးၼႆၶႃႈၼႃႇ၊ တေယႂ်ႇမႃးၼႆၶႃႈ။ ၵမ်းၼႆႉ ထႅၵ်ႉသတၢႆႇ ထႅၵ်ႉသတၢႆႇၼႆႉ မၼ်းတေပဵၼ် သတၢႆႇမၼ်းၶႃႈၼေႃႈ။ ၼူဝ်ႇမႄႇၼႆႉၵေႃႈ တေပဵၼ်မိူၼ်ၸိူင်ႉမိူဝ်ႈၵႆႈဝႆႉ၊ ပေႃးဝႃႈပူႇၼႆႉ မၼ်းတေလမ်မႃးႁႅင်းဢိတ်းၼိုင်ႈ ၼႆၶႃႈၼႃႇ၊ တေလမ်ႁႅင်းၶႃႈၼႃႇၼေႃႈ။ ပေႃးဝႃႈ ဢႃႇတီႇလိတ်ႉၼႆႉၵေႃႈ တေသၢႆႉ ၵိုင်ႇသၢႆႉၼၼ်ႉၶႃႈၼႃႇ။ ပေႃးဝႃႈ ပူႇဢႅမ်ႇတင်း ဢႃႇတီႇလိတ်ႉၼႆႉၵေႃႈ မၼ်းတေလမ်ႁႅင်းၵေႃႈ ၵိုင်ႇၶႃႈၼႃႇ ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ တီႈၼႆႈၼႆႉ ပဵၼ်ထႅၵ်ႉၵႂႃႇလႃႇၶႃႈၼႃႇ၊ သီမၼ်းၶႃႈ။ သီတူဝ်တီႈႁဝ်းတေသႂ်ႇ သီၸိူင်ႉႁိုဝ်ၼႆၶႃႈၼေႃႈ။ ဢူဝ်ႇၶေႇ ပေႃးဝႃႈသႂ်ႇတူၺ်းသီၸိူင်ႉၼႆၵေႃႈ သီၸိူင်ႉၼႆၵေႃႈ မႃးသႂ်ႇၼႆၵေႃႈ တေပဵၼ်သီၸိူင်ႉၼႆၶႃႈၼႃႇ။ ဢူဝ်ႇၶေၶႃႈ ၵမ်းၼႆႉ လိၵ်ႈႁဝ်းၼႆႉ မၼ်းတႅမ်ႈလႆႈဢေႇၼႃႇ၊ ႁဝ်းၶႂ်ႈႁႂ်ႈမၼ်းတႅမ်ႈလႆႈၼမ်ၼမ် ၶႂ်ႈတႅမ်ႈလႆႈဢမ်ႇသုတ်းဢမ်ႇသဵင်ႈ ဝႃႈၼႆၸိုင် ႁဝ်းၶႃႈၶိုၼ်းၶဝ်ႈၵႂႃႇ ၶိုၼ်းမႃးတဵၵ်း ထႅၵ်ႉဝိဝ်း ဢၼ်ႁဝ်းသႂ်ႇမိူဝ်ႈၵႆႈၼၼ်ႉတူၺ်း ဢၼ်ၼႆႉၶႃႈၼႃႇ ထႅၵ်ႉဝိဝ်း ဢၼ်ၼႆႉၶႃႈၼႃႇ ထႅၵ်ႉဝိဝ်း။ ပေႃးမႃးဢဝ်ၼႆႉ ဢဝ်ၶိုၼ်းၶဝ်ႈၵႂႃႇတီႈၼႂ်း ၶဝ်ႈၵႂႃႇတီႈၼႂ်း ဢီးပႅၼ်ႉၶႃႈၼႃႇ။ ၶဝ်ႈမႃးတီႈၼႂ်း ဢီးပႅၼ်ႉ ဢဝ်ၵမ်းၼႆႉ ၶိုၼ်းမႃးၶဝ်ႈတီႈၼႂ်း ဢွၼ်ႇၶလိၵ်ႉၶႃႈ။ ၶဝ်ႈမႃးတီႈၼႂ်း ဢွၼ်ႇၶလိၵ်ႉႁေ ပေႃးယဝ်ႉၵေႃႈ ၶိုၼ်းမႃးဢဝ် ထႅၵ်ႉဝိဝ်း သႅတ်ႉထႅၵ်ႉၶႃႈၼႃႇ။ ၶဝ်ႈၵႂႃႇတီႈၼႂ်းဝိဝ်းၶႃႈ။ ၶဝ်ႈမႃးတီႈၼႂ်းဝိဝ်းယဝ်ႉၵေႃႈ မႃးႁႃ ထႅၵ်ႉဝိဝ်း သႅတ်ႉထႅၵ်ႉၼႆႉၶႃႈၼႃႇ။ ထႅၵ်ႉဝိဝ်း သႅတ်ႉထႅၵ်ႉၼႆႉၶႃႈ။ ႁဵတ်းၼႆယဝ်ႉၵေႃႈ ၶိုၼ်းမႃးသႂ်ႇ ၼႂ်းၼႆႉမၼ်း ယႃႇပေလိုမ်းသႂ်ႇၶႃႈၼႃႇ။ တေမီးတီႈၼႆႈၶႃႈၼႃႇ။ မၼ်းၸင်ႇဝႃႈ ႁဝ်းသႂ်ႇဝႆႉ ထႅၵ်ႉဝိဝ်း မၼ်းတေမီးမၢႆမၼ်းဢႃႇ ထႅၵ်ႉဝိဝ်း 1 ထႅၵ်ႉဝိဝ်း 2 ထႅၵ်ႉဝိဝ်း 3 ၼႆႉ ထႅၵ်ႉဝိဝ်း 1 1 2 2 3 ၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းသႂ်ႇဝႆႉ ထႅၵ်ႉဝိဝ်း 19 လႄႈ ႁဝ်းၵေႃႈမႃးလိူၵ်ႈဢဝ် ထႅၵ်ႉဝိဝ်း 19 ဢေႃႈ။ ပေႃးယဝ်ႉၵေႃႈ တီႈၼႂ်းၼႆႉ ႁဝ်းမႃးတႅမ်ႈလိၵ်ႈၶႃႈၼႃႇ။ တႅမ်ႈၵႃႈၶႂ်ႈတႅမ်ႈ ၵႃႈၶႂ်ႈတႅမ်ႈၼမ်ၼမ်ၵေႃႈ တႅမ်ႈၶႃႈၼႃႇ။ မၼ်းပဵၼ်ႁင်းၶႃႈ တႅမ်ႈၵႃႈၵေႃႈတႅမ်ႈ။ ပေႃးမႃးတႅမ်ႈၼႂ်းၼႆႉၼႆ ဢၼ်မိူဝ်ႈၵႆႈၼၼ်ႉတႄႉ မၼ်းၼႄဢဝ်ၶႃႈ တေမႃးၼႄၼႂ်းၼႆႉဝႆႉၶႃႈၼႃႇ။ မၼ်းတေမႃးၼႄ ဢၼ်ႁဝ်းတႅမ်ႈၼႂ်းၼႆႉဝႆႉ လိၵ်ႈၼၼ်ႉၶႃႈ ၵႃႈႁဝ်းဢႃႇ ၼၼ်ႉၶႃႈၼႃႇ။ လႄႈၵေႃႈ တီႈၼႆႈၵေႃႈ လိၵ်ႈၶႂ်ႈတႅမ်ႈသႂ်ႇၵေႃႈ တႅမ်ႈႁႂ်ႈၼိုင်ႈၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်လၢႆးတႅမ်ႈလိၵ်ႈ ဢၼ်ဢမ်ႇမေႃမီးလိမိတ်ႉမၼ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉလိၵ်ႈဢၼ်ၼႆႉၼႆႉ ပေႃးဝႃႈႁဝ်းၵႂႃႇသႂ်ႇဢၼ်မိူဝ်ႈၵႆႈ ႁဝ်းၵႂႃႇတႅမ်ႈဢၼ်ၼႂ်းမိူဝ်ႈၵႆႈၼႆႉ မၼ်းတေဢမ်ႇၼႄဢႃႇ မၼ်းတေၼႄဢၼ်ၼႂ်းဢၼ်ႁဝ်းသႂ်ႇမိူဝ်ႈၵႆႈၼၼ်ႉဝႆႉၶႃႈ။ မၼ်းတေမႃးၼႄဢၼ်ၼႆႉဝႆႉၶႃႈၼႃႇ။ ဢူဝ်ႇၶေႇ ဢေႃႈၶႃႈ ပုၼ်ႈၼႃႈတွၼ်ႈသွၼ်ဢၼ်ၼႆႉတႄႉၵေႃႈ မီးၵႃႈၼႆႉၼိုင်ႈၶႃႈၼႃႇ။ ၼင်ႇပွၵ်ႈၼႃႈမႃး တေၶိုၼ်းမႃးလၢတ်ႈၼႄ လွင်ႈလၢႆးႁဵတ်းၸိူဝ်းတၢင်းတႂ်ႈၼႆႉထႅင်ႈၶႃႈ။ မႂ်ႇသုင်ၶႃႈ။